မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 19 လိူၼ်ထူၼ်ႈ 4 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇယူႇလၢႆလၢႆတွၼ်ႈ တေမႃးပိုၼ်ၽၢဝ်ႇၶႃႈဢေႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၶႄႇပၼ်ၾၢင်ႉတိုၼ်း လုၵ်ႈလုမ်ႈၾႃႉ ၵဵဝ်ႇၵပ်းလူၺ်ႈလွင်ႈပၢင်တိုၵ်းလႄႈ လွင်ႈငမ်းယဵၼ်ၼႆဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်း သၢႆငၢႆငဝ်းလၢႆး ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉ တေႃႇထိုင်မိူဝ်ႈလဵဝ်တႄႉၵေႃႈ ဢမ်ႇပႆႇယဵၼ်ယဝ်ႉၵူၺ်းဢမ်ႇၵႃးၶႃႈၼေႃႈ မိူၼ်ႁၢင်ႈဝႃႈ တိူဝ်းမီးလွင်ႈၶဵင်ႈၶႅင်ၵၼ်မႃး ဝႃႈၸိူင်ႉၼႆ။ မိူဝ်ႈဝၼ်းထီႉ 16 လိူၼ်ထူၼ်ႈ 4 ပီ 2026 ၶိင်ႇၶၢဝ်းယၢမ်းၵၢင်ဝၼ်း 12 မူင်းပၢႆ 25 မိၼိတ်ႉၼၼ်ႉၶႃႈ ယူႇတီႈႁွင်ႈၵၢၼ်ၶၢဝ်ႇၶႄႇၶႃႈၼေႃႈ China Morning Post ၼႆႉၶႃႈ လႆႈဢွၵ်ႇမႃးပိုၼ်ၽၢဝ်ႇလၢတ်ႈဝႃႈ ဝၢင်ႇဢီႇ ၽွင်းလူင်ၾၢႆႇၼွၵ်ႈမိူင်း မိူင်းၶႄႇၶႃႈ လႆႈဢုပ်ႇဢူဝ်းၵၼ်တင်းၾူၼ်း တီႈၽွင်းလူင်ၾၢႆႇၼွၵ်ႈမိူင်းဢီႇရၢၼ်း ပေႃးယဝ်ႉၵေႃႈ မီးလွင်ႈတုၵ်းယွၼ်းႁႂ်ႈႁပ်ႉႁွင်းလွင်ႈလွတ်ႈၽေး လႄႈ လွင်ႈလွတ်ႈလႅဝ်း လွင်ႈၶၢဝ်းတၢင်းႁိူဝ်းၼၼ်ႉၼႃႇၼေႃႈ ဢၼ်တေႃႉတၢင်ႇလုၵ်ႉတီႈမိူင်းၼိုင်ႈ ၵႂႃႇမိူင်းၼိုင်ႈ ဢၼ်လႆႈလတ်းၽၢၼ်ႇတၢင်းဝွင်ႇၵႅပ်ႈႁေႃႇမုတ်ႉၼၼ်ႉၼႆၶႃႈ။ သဵၼ်ႈတၢင်းၼႆႉၵေႃႈ တေလႆႈဝႃႈပဵၼ်သဵၼ်ႈတၢင်းတေႃႉသူင်ႇႁႅင်းထၢတ်ႈၼမ်ႉမၼ်း ဝႃႈသင်ဝႃႈၸိူင်ႉၼႆ ဢၼ်ယႂ်ႇတီႈသုတ်း ဢၼ်လမ်ႇလွင်ႈတီႈသုတ်းၼႂ်းလူၵ်ႈၼႆၼၼ်ႉယဝ်ႉၶႃႈဢေႃႈ။ တေလႆႈဝႃႈပဵၼ်ပိုၼ်ႉတီႈဢၼ်လမ်ႇလွင်ႈၼၼ်ႉၶႃႈၼႃႇ။ ယွၼ်ႉၵွပ်ႈပိူဝ်ႈဝႃႈ မိူင်းဢၼ်ဢွၵ်ႇၼမ်ႉမၼ်းၼႆႉၶႃႈ တႃႇတေတေႃႉတၢင်ႇၼမ်ႉမၼ်းႁေၵေႃႈ ဢွၵ်ႇမႃးသူႇၸူး တၢင်ႇတီႈတၢင်ႇမိူင်းၼႆႉ သမ်ႉတေလႆႈလတ်းၽၢၼ်ႇတီႈဝွင်ႇၵႅပ်ႈႁေႃႇမုတ်ႉ ဢၼ်ဝႃႈၼၼ်ႉၸိူင်ႉၼႆဢေႃႈ။ လွင်ႈတူင်ႉၼိုင်ၼႂ်းပွၵ်ႈၵမ်းၼႆႉၶႃႈ တေလႆႈဝႃႈပဵၼ်လွင်ႈတၢင်းၶတ်းၸႂ်ၶႄႇၶႃႈၼေႃႈ တီႈဢၼ်ၸႂ်ႉလွၵ်းလၢႆးၽွင်းတၢင် လွၵ်းလၢႆးဢူၼ်ႈၼူၼ်း လွၵ်းလၢႆးဢုပ်ႇဢူဝ်း ဝႃႈသင်ဝႃႈၸိူင်ႉၼႆႁေၵေႃႈ ဢုပ်ႇဢူဝ်းၶဝ်ႈႁႃ ပိူဝ်ႈတႃႇတေၵႄႈလိတ်ႈလွင်ႈၶွင်ႉၶမ်လႄႈ ပိူဝ်ႈတႃႇလူတ်းယွမ်းလႆႈၽွၼ်းတုမ်ႉယွၼ်ႈ လွင်ႈၼမ်ႉမၼ်းဝႃႈ လွင်ႈပၢႆးမၢၵ်ႈမီး ဝႃႈသင်ဝႃႈၸိူင်ႉၼႆၼႆၶႃႈဢေႃႈ။ ၾၢႆႇၼိုင်ႈ သၢႆငၢႆငဝ်းလၢႆးပၢင်တိုၵ်း ဢၼ်ပဵၼ်ဝႆႉယူႇတီႈပွတ်းဝၼ်းဢွၵ်ႇၵၢင်ၼၼ်ႉၼႆၵေႃႈ မၼ်းတိူဝ်းမီးလွင်ႈၶဵင်ႈၶႅင်မႃးၶႃႈၼေႃႈ။ ဝၢႆးလင်သေ ဢမေႇရိၵၢၼ်ႇၶႃႈ ပိုၼ်ၽၢဝ်ႇပိၵ်ႉ လွမ်ႉႁွပ်ႈဝွင်ႇၵႅပ်ႈ တၢင်းပွတ်းတွၼ်ႈပၢင်ႇလၢႆႇၸႄႈပုၼ်ႉႁဵတ်းၼႆၶႃႈၼႃႇ။ မိူၼ်ၼင်ႇဝႃႈ လွမ်ႉႁွပ်ႈတေႃႇတႃႈႁိူဝ်းၶွင်ဢီႇရၢၼ်းၶႃႈ ၼႆၵေႃႈ တိူဝ်ႉၶိူၵ်ႈတေႃႇလွင်ႈဢမ်ႇမၼ်ႈၵိုမ်းၼိမ်သဝ်း တၢင်းပွတ်းတွၼ်ႈဝွင်ႇၵႅပ်ႈႁေႃႇမုတ်ႉၼႆႉ တိူဝ်းၼမ်မႃး။ မိူဝ်ႈဢွၼ်တၢင်းတႄႉၵေႃႈ ဢီႇရၢၼ်းလွမ်ႉႁွပ်ႈဝႆႉၵူၺ်း ဢီႇရၢၼ်းၵုမ်းၵမ်ၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉၼႆ တၢင်းပွတ်းတွၼ်ႈပုၼ်ႉၼႆႉ တၢင်းၾၢႆႇဢမေႇရိၵၢၼ်ႇၵေႃႈ လႆႈသူင်ႇဢဵၼ်ႁႅင်းၵႂႃႇလွမ်ႉႁွပ်ႈဝႆႉပႃး ႁဵတ်းၸိူင်ႉၼႆၶႃႈဢေႃႈ။ တၢင်းၾၢႆႇၶႄႇတႄႉၵေႃႈ ႁၼ်ထိုင်ဝႃႈ လွင်ႈပတ်းပူလူမႄး လွင်ႈၶိုၼ်းပိုတ်ႇသဵၼ်ႈတၢင်းသၢႆတၢင်း ႁႂ်ႈႁိူဝ်းၸၢင်ႈလတ်းၽၢၼ်ႇၵႂႃႇမႃး တၢင်းပွတ်းတွၼ်ႈဝွင်ႇၵႅပ်ႈႁေႃႇမုတ်ႉၼၼ်ႉၼႆ မၼ်းလမ်ႇလွင်ႈတႄႉတႄႉ။ ယွၼ်ႉၵွပ်ႈပိူဝ်ႈဝႃႈ ၽွၼ်းတုမ်ႉယွၼ်ႈမၼ်းၼႆႉ မၼ်းဢမ်ႇၸႂ်ႈလႄႈဝႃႈ တေတိူဝ်ႉၶိူၵ်ႈတၢင်းပွတ်းတွၼ်ႈ ၵုၼ်ပွတ်းဝၼ်းဢွၵ်ႇၵၢင်ၵႃႈၼၼ်ႉၵူၺ်း။ ၵူၺ်းၵႃႈဝႃႈ မၼ်းပဵၼ်ၽွၼ်းပၢင်ႇၽွၼ်းလီ ၽွၼ်းတုမ်ႉယွၼ်ႈ ဢၼ်ၸၢင်ႈတိူဝ်ႉၶိူၵ်ႈတေႃႇၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉ ဢၼ်ဝႃႈၼၼ်ႉယဝ်ႉၼႆၶႃႈ။ မၼ်းၶႂ်ႈမီးတီႈပွင်ႇၵႂၢမ်းမၢႆဝႃႈ ပေႃးဝႃႈပဵၼ်ၽွၼ်းလီမႃးၵေႃႈ ၵူၼ်းတူဝ်ႈတၢင်းလူၵ်ႈလုမ်ႈၾႃႉၼႆႉ မၼ်းလႆႈႁပ်ႉၽွၼ်းၼၼ်ႉၼႃႇၼေႃႈ ၽွၼ်းပၢင်ႇမၼ်း။ ပေႃးဝႃႈပိၵ်ႉၼႆၵေႃႈ ၽွၼ်းယွၼ်ႈမၼ်းၵေႃႈ လႆႈႁပ်ႉၵၼ်တင်းၼမ်ယဝ်ႉၼႆၼၼ်ႉယဝ်ႉၶႃႈဢေႃႈ။ ယွၼ်ႉၵွပ်ႈပိူဝ်ႈဝႃႈ သဵၼ်ႈတၢင်းဢၼ်ၼၼ်ႉၼၼ်ႉ မၼ်းမိူၼ်ၸိူင်ႉၼင်ႇဝႃႈ သဵၼ်ႈလိူတ်ႈယႂ်ႇလူင် ၼႂ်းလွၵ်းၵၢတ်ႇႁႅင်းထၢတ်ႈလူၵ်ႈ ႁဵတ်းၸိူင်ႉၼႆၼေႃႈ။ ပေႃးဝႃႈ ပိုၼ်ႉတီႈတီႈၼၼ်ႈ ဝွင်ႇၵႅပ်ႈတီႈၼၼ်ႈၼႆႉ မၼ်းပိၵ်ႉၵႂႃႇ ဢမ်ႇၼၼ်ၵေႃႈ မၼ်းမီးလွင်ႈၵပ်ႉၵိၼ်းႁႅင်း ပေႃးဝႃႈၼႆၸိုင်ၼႆ မၼ်းတိူဝ်ႉၶိူၵ်ႈတေႃႇၼမ်ႉမၼ်းၵမ်းသိုဝ်ႈယဝ်ႉၵူၺ်းဢမ်ႇၵႃးၶႃႈ တေၸၢင်ႈတိူဝ်ႉၶိူၵ်ႈတေႃႇပႃးငိုၼ်းၶႃႈၼႃႇ။ ငိုၼ်းၵႆငိုၼ်းပွင်း ဢၼ်ၼႆႉၼႆႉ မၼ်းၸၢင်ႈတိူဝ်ႉၶိူၵ်ႈတေႃႇၵူၼ်းၵူႈၵေႃႉ ပႃးၸဵမ်ၵူၼ်းႁႃၸဝ်ႉၵိၼ်ၶမ်ႈ။ တူဝ်ယၢင်ႇမၼ်းၵေႃႈ မိူဝ်ႈဢွၼ်တၢင်း ပေႃးဝႃႈမီး 100 ဝၢတ်ႇၼႆၶႃႈၼေႃႈ ၸၢင်ႈသိုဝ်ႉၵိၼ်ၶဝ်ႈသွႆး ၵူၺ်တဵဝ် လႆႈ 2 ဝၢၼ်ႇ ၸိူင်ႉၼႆ ဢဝ်ၵႂႃႇဢဝ်မႃးၼႆႉ သိုဝ်ႉ 2 ဝၢၼ်ႇၵေႃႈ ဢမ်ႇၶႂ်ႈလႆႈယဝ်ႉၼႆ မၼ်းတေၸၢင်ႈမီးမႃးၸိူင်ႉၼႆၼႆဢေႃႈ။ လိူဝ်သေၼၼ်ႉၵေႃႈ တေၸၢင်ႈတိူဝ်ႉၶိူၵ်ႈ ၼႂ်းတူင်ႇဝူင်းပၢႆးမၢၵ်ႈမီး ၼင်ႇၵႂၢင်ႈၵႂၢင်ႈၶႂၢင်ၶႂၢင် မိူၼ်ၸိူင်ႉၼင်ႇဝႃႈ ႁူင်းၵၢၼ်ႁူင်းငၢၼ်းမၢင်တီႈၼႆႉ တႄႇလူတ်းယွမ်းလွင်ႈၼႃႈၵၢၼ်တၢင်းငၢၼ်း ဢမ်ႇၼၼ်ၵေႃႈ ပိၵ်ႉဢိုတ်းၵႂႃႇႁႃႉၼႆၵေႃႈ တိူဝ်ႉၶိူၵ်ႈတေႃႇၵူၼ်းႁဵတ်းၵၢၼ် တေၸၢင်ႈႁဵတ်းႁႂ်ႈၵူၼ်းၼႆႉ တူၵ်းၵၢၼ်တူၵ်းငၢၼ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆဢေႃႈ။ ၵမ်းၼႆႉ တၢင်းၾၢႆႇဢီႇရၢၼ်းၼႆႉၵေႃႈ ၼႄၾၢင်ႁၢင်ႈၼေႃႈ လွင်ႈတူင်ႉၼိုင်တၢင်းပွတ်းတွၼ်ႈပုၼ်ႉ ႁဵတ်းၸိူင်ႉၼႆၶႃႈ။ ပေႃးယဝ်ႉၵေႃႈ လၢတ်ႈဝႃႈ မီးလွင်ႈၽွမ်ႉ ပိူဝ်ႈတႃႇတေႁႃလၢႆးတၢင်းသေၵေႃႈ ႁႃသဵၼ်ႈတၢင်းဢွၵ်ႇမၼ်း ၸိူင်ႉၼႆၶႃႈ။ ပေႃးယဝ်ႉၵေႃႈ မုင်ႈမွင်းဝႃႈ တၢင်းၾၢႆႇၶႄႇၼႆႉၵေႃႈ တေမီးဢႃႇၼႃႇဢေႃးၸႃႇ ၼႂ်းတွၼ်ႈၵဵဝ်ႇၸွမ်း တႃႇတေပဵၼ်မႃးလွင်ႈၵိုတ်းတိုၵ်းၵၼ်သေၵေႃႈ ပေႃးမီးမႃးလွင်ႈၵတ်းယဵၼ်ၼိမ်သဝ်း ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၶႃႈဢေႃႈ။ ၸိူင်ႉႁိုဝ်ၵေႃႈယဝ်ႉၶႃႈ ႁွင်ႈၵၢၼ်လူင်ၾၢႆႇၼွၵ်ႈမိူင်း မိူင်းၶႄႇၼႆႉၵေႃႈ လႆႈဢွၵ်ႇမႃးပၼ် ပၼ်ၾၢင်ႉတိူၼ်ထႅင်ႈဝႃႈ လွင်ႈတီႈဢၼ်ၶႅင်ႇၵၼ်ပိၵ်ႉ ဝွင်ႇၵႅပ်ႈႁေႃႇမုတ်ႉၶႃႈၼေႃႈ ဢၼ်ၼႆႉတႄႉၵေႃႈ ၶႂ်ႈလၢတ်ႈၵဵဝ်ႇၵပ်းလူၺ်ႈလွင်ႈတီႈဢၼ်ဢမေႇရိၵၢၼ်ႇသူင်ႇႁႅင်း ႁႅဝ်ၵေႃႈ မႃးလွမ်ႉႁွပ်ႈဝႆႉတၢင်းပွတ်းတွၼ်ႈပုၼ်ႉၼႆႉ မၼ်းပဵၼ်လွင်ႈတီႈ မၼ်းဢမ်ႇလီပဵၼ်ၼၼ်ႉၶႃႈၼႃႇၼေႃႈ။ မၼ်းၸၢင်ႈမီးၽွၼ်းတုမ်ႉယွၼ်ႈလႄႈ ဢမ်ႇမီးလွင်ႈဢဝ်ပုၼ်ႈၽွၼ်း ႁဵတ်းၸိူင်ႉၼႆၶႃႈဢေႃႈ။ လွင်ႈႁဵတ်းတၢင်းသၢင်ႈၸိူင်ႉၼႆၼႆႉၼႆ ယိင်ႈၶႅၼ်းတေၸၢင်ႈႁဵတ်းႁႂ်ႈတၢင်းပွတ်းတွၼ်ႈပုၼ်ႉၼႆႉ တိူဝ်းမီးလွင်ႈၶဵင်ႈၶႅင်မႃး သေဢဝ်ၵေႃႈၼႆ လွင်ႈၵိုတ်းတိုၵ်းဢၼ်ဢုပ်ႇဢူဝ်းၵၼ်ဝႆႉဝႃႈ တေၵိုတ်းတိုၵ်းၸူဝ်ႈၶၢဝ်းတႃႇၶၢဝ်းတၢင်း 2 ဝူင်ႈၼေႃႈ မီးၽွၼ်းပၢင်တေႃႇထိုင်ဝၼ်းထီႉ 22 လိူၼ်ထူၼ်ႈထီႉ 4 ၼႆႉၵေႃႈ ၸၢင်ႈတိူဝ်ႉၶိုၵ်ႉပႃး ႁဵတ်းၼႆၼႃႇၼေႃႈ။ မိူဝ်ႈၼႆႉၵေႃႈပဵၼ်ဝၼ်းထီႉ 19 ယဝ်ႉ ႁဵတ်းၼႆၼႆႉၼႃႇ။ ပေႃးဝႃႈပူၼ်ႉဝၼ်းထီႉ 22 ၵႂႃႇယဝ်ႉ တေသိုပ်ႇပဵၼ်ႁိုဝ်ၼႆၼၼ်ႉတႄႉၵေႃႈ ႁဝ်းၶႃႈၵေႃႈလူဝ်ႇလႆႈပႂ်ႉတူၺ်းထႅင်ႈၼႆၶႃႈ။ တၢင်းၾၢႆႇၸွမ်ၸိုင်ႈထရမ်ႉ ၽူႈၼမ်းဢမေႇရိၵၢၼ်ႇၼႆႉၵေႃႈ လႆႈသူင်ႇသၢႆငၢႆငဝ်းလၢႆး ဢၼ်ပဵၼ် ၽေႃႇသတိပ်ႉ ဢၼ်လီတေႃႇၶႄႇၼႆၶႃႈဢေႃႈ။ လၢတ်ႈဝႃႈ ၶႄႇၼႆႉ လႆႈပၼ်ၶေႃႈမၼ်ႈၵႅၼ်ႇယဝ်ႉဝႃႈ တေဢမ်ႇသူင်ႇၶိူင်ႈၵွင်ႈၵၢင်ႇၼႆႉပၼ်ဢီႇရၢၼ်ႇၼႆၶႃႈ။ ပေႃးယဝ်ႉၵေႃႈ တၢင်းၾၢႆႇၽူႈၼမ်းဢမေႇရိၵၢၼ်ႇၼႆႉ မီးၽႅၼ်ၵၢၼ်တေဢွၵ်ႇၶၢဝ်းတၢင်းၵႂႃႇတီႈမိူင်းၶႄႇ ၼႂ်းလိူၼ်ၼႃႈၼႆႉ ႁဵတ်းၸိူင်ႉၼႆၶႃႈဢေႃႈၼေႃႈ။ ဢေႃႈ သၢႆငၢႆငဝ်းလၢႆး တေသိုပ်ႇပဵၼ်ႁိုဝ်ၵႂႃႇၼႆတႄႉၵေႃႈ ႁဝ်းၶႃႈၵေႃႈ ပႂ်ႉတူၺ်းၵႂႃႇထႅင်ႈ ႁဵတ်းၸိူင်ႉၼႆဢေႃႈ။ ၶေႃႈမုၼ်းတွၼ်ႈၼႆႉၵေႃႈၶႃႈ လႆႈပိုင်ႈမႃးတီႈႁွင်ႈၵၢၼ်ၶၢဝ်ႇ CNN တၢင်ႇဝႆႉ ယဝ်ႉၵေႃႈ ႁွင်ႈၵၢၼ်ၶၢဝ်ႇဢၼ်ၼႆႉၼေႃႈ SCMP ၼႆၶႃႈဢေႃႈ။ ပေႃးဝႃႈႁဝ်းၶႃႈမႃးတူၺ်းသၢႆငၢႆငဝ်းလၢႆးတီႈဝွင်ႇၵႅပ်ႈႁေႃႇမုတ်ႉၼႆႉ ၸိူင်ႉတီႈဝႃႈၵၼ်ၼေႃႈ ပီႈၼွင်ႉႁဝ်းၶႃႈ မၢင်ၵမ်းၵေႃႈ မိူၼ်ႁၢင်ႈဝႃႈတေလီမႃး မိူၼ်ၸိူင်ႉမိူဝ်ႈလဵဝ်တႄႉၵေႃႈ ၶိုၼ်းႁၢႆႉမႃးထႅင်ႈဢေႃႈၼႃႇ။ ယွၼ်ႉဝႃႈဢီႇရၢၼ်ႇၼႆႉၵေႃႈ ပိၵ်ႉယဝ်ႉႁႄႉၼႄ ၶႄႇၶဝ်ၵေႃႈဢွၵ်ႇမႃးလၢတ်ႈၸိူင်ႉၼႆၼၼ်ႉၼႃႇၼေႃႈ။ ပေႃးဝႃႈပိၵ်ႉၼႆတႄႉၵေႃႈ မၼ်းတေတိူဝ်ႉၶိုၵ်ႉၼမ်ဢေႃႈၼႃႇ လႄႈၸိူင်ႉၼႆဢေႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉႁဝ်းၶႃႈမႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၶႃႈ။ ဢၼ်ၼႆႉၵေႃႈပဵၼ်ၽေးၸမ်တူဝ်တႄႉတႄႉဝႃႈ ၵူၼ်းတီႈဢၼ်ၵႆႉၶီႇလူတ်ႉၶိူင်ႈႁပ်ႉၸၢင်ႈၼႆၼေႃႈ။ မိူဝ်ႈဝၼ်းထီႉ 18 လိူၼ်ထူၼ်ႈထီႉ 4 ပီ 2026 ၼႆႉ မီးၶၢဝ်ႇငၢဝ်းဢွၵ်ႇမႃးဝႃႈ ၽူႈမီးပုၼ်ႈၽွၼ်းတီႈႁူင်းပလိၵ်ႈဢူဝ်ႇထႆး လႆႈႁပ်ႉတိူင်ႇလၢတ်ႈၼၼ်ႉၼႃႇၼေႃႈ ဝႃႈမီးလွင်ႈႁဵတ်းတၢင်းသၢင်ႈၼိူဝ်ၵၼ် တီႈၼိူဝ်သဵၼ်ႈတၢင်း ဢၼ်မီးဝႆႉယူႇတီႈဢိူင်ႇထၼု ၸႄႈဝဵင်းဢူဝ်ႇထႆး ၸႄႈတွၼ်ႈၽရႃႉၼၶွၼ်းသီႇဢယုထယႃးၼႆၶႃႈ။ မီးၼၢင်းယိင်းၵေႃႉၼိုင်ႈ ဢႃႇယုလႆႈ 38 ပီပၢႆၶႃႈ။ မၼ်းၼၢင်းၼႆႉ လႆႈႁပ်ႉလွင်ႈတၢင်းၸဵပ်း ပေႃးယဝ်ႉၵေႃႈ တူၵ်းဢူၵ်းတူၵ်းၸႂ် ႁွင်ႉႁႆႈယူႇတႃႇသေႇ ၵူဝ်ၶၢဝ်းယၢမ်း ႁဵတ်းၸိူင်ႉၼႆၶႃႈဢေႃႈ။ ယဝ်ႉၵေႃႈ မီးႁွႆးၸဵပ်း တီႈၶႅၼ်သွင်ၾၢႆႇ ပေႃးယဝ်ႉၵေႃႈ တီႈၶေႃးဝႃႈသင်ဝႃႈၸိူဝ်းၼႆႉ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ လႆႈႁိမ်ၼႄသေ ဢဝ်တူဝ်မၼ်းၼၢင်းၼႆႉ သူင်ႇၵႂႃႇတီႈႁူင်းယႃယႃ။ ၵမ်းၼၼ်ႉ ပိူၼ်ႈၵေႃႈ လႆႈတွင်ႈလႆႈထၢမ်သေ မၼ်းၼၢင်းၵေႃႈလၢတ်ႈဝႃႈ မိူဝ်ႈတႄႇတႄႇမၼ်းၼႆႉတႄႉၵေႃႈၼႆ မၼ်းၼၢင်းၼႆႉၶႃႈ လႆႈပူၵ်းမိုဝ်းႁွင်ႉ လူတ်ႉၶိူင်ႈႁပ်ႉၸၢင်ႈ ဢၼ်တီႈလတ်းၽၢၼ်ႇမႃးၸိူဝ်းၼႆႉၶႃႈ သေၵေႃႈ ႁႂ်ႈၵႂႃႇသူင်ႇတီႈႁိမ်းႁွမ်းသႅင်ႇလၢၼ်ႉၵႃႉတီႈၼိုင်ႈ တီႈသဵၼ်ႈတၢင်းသၢႆဢေးသျႃး ၸိူင်ႉၼႆၼႆႉ။ ၵမ်းၼႆႉ ပေႃးဝႃႈမႃးထိုင်တၢင်းဢွၵ်ႇ သဵၼ်ႈတၢင်းသၢႆဢေးသျႃးၼၼ်ႉၶႃႈ ၵူၼ်းႁေႃႈလူတ်ႉၶိူင်ႈၼၼ်ႉ လၢတ်ႈဝႃႈ ၼမ်ႉမၼ်းၸမ်မူတ်းယဝ်ႉဝႃႈၼႆ ယွၼ်းၵိုတ်းၵမ်ႈၼႃႈ ပိူဝ်ႈတႃႇတေပိုတ်ႇတူၺ်းၼမ်ႉမၼ်းလူး မၼ်းၵိုတ်းၵႃႈႁိုဝ်ၵႃႈႁႃ ၸိူင်ႉၼႆၼႆႉၼႃႇ။ မိူဝ်ႈၽွင်းၼင်ႇၼၼ်ၼႆ မၼ်းၼၢင်းၵေႃႈ ၸုၵ်းႁဵဝ်ၵေႃႈ လဵၼ်ႈၾူၼ်း တူၺ်းၾူၼ်းယူႇႁဵတ်းၼႆၼႃႇ။ ၵမ်းၼႆႉ ဢၼ်ပဵၼ်ၵူၼ်းႁၢႆႉၼၼ်ႉၼႆႉၵေႃႈ လႆႈဢဝ်တင်းသိူဝ်ႈၼၼ်ႉသေၵေႃႈၼႆ မႃး ပိူၼ်ႈႁွင်ႉဝႃႈၸိူင်ႉႁိုဝ် မႃးႁူမ်ႇၼႃႈမၼ်းၼၢင်းႁေ ပေႃးယဝ်ႉ မႃးပူၵ်းၼႃႈ တေလႆႈဝႃႈ မႃးပူၵ်းၼႃႈ မႃးႁတ်းတီႈၶေႃးဝႃႈသင်ဝႃႈ ႁဵတ်းၸိူင်ႉၼႆၶႃႈ။ ၵမ်းၼႆႉ မၼ်းၼၢင်းၵေႃႈ တူၵ်းၸႂ်ၶႃႈၼေႃႈ သႅၼ်ႁွင်ႉတဵၼ်ႈတဵၼ်ႈ ယွၼ်းတၢင်းၸွႆႈထႅမ်ဝႃႈသင်ဝႃႈ ၸိူင်ႉၼႆၼေႃႈ။ ၵေႃႈလၢတ်ႈဝႃႈ ဢဝ်ၵႂႃႇလႄႈ ၶူဝ်းၶွင်ငိုၼ်းၶမ်းဝႃႈသင်ဝႃႈ ၸိူင်ႉၼႆ ဢဝ်ၵႂႃႇလႃႈ သင်သင် ယႃႇပေႁဵတ်းတီႈၶႃႈ သင်သင် ႁဵတ်းၼႆၼႃႇ။ ၵမ်းၼႆႉ ၵူၼ်းႁၢႆႉၼၼ်ႉၵေႃႈ သွၵ်ႈၸွမ်းထူင်ၸွမ်းထူင်မၼ်း လႆႈငိုၼ်းၵႂႃႇ 300 ဝၢတ်ႇ ဝႃႈၼႆၼႃႇ။ သိုပ်ႇၼၼ်ႉၵေႃႈ ပၢႆႈၵႂႃႇၸိူင်ႉၼႆၶႃႈၼႆၼႃႇ။ ပွႆႇႁႂ်ႈမၼ်းၼၢင်းၼႆႉ မီးဝႆႉယူႇၼိူဝ်သဵၼ်ႈတၢင်းၼၼ်ႉၶႃႈ။ ၵမ်းၼႆႉ မၼ်းၼၢင်းၵေႃႈ ၶတ်းၸႂ်တင်ႈသတိၼေႃႈ ႁေလႄႈ ယွၼ်းတၢင်းၸွႆႈထႅမ်တီႈၵူၼ်းဢၼ်ပိူၼ်ႈလတ်းၽၢၼ်ႇၵႂႃႇမႃးၼႆၶႃႈ။ လိုၼ်းသုတ်းၵေႃႈ တိူင်ႇလၢတ်ႈတီႈၽူႈမီးပုၼ်ႈၽွၼ်းၶဝ်ၶႃႈၼေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေၵူတ်ႇထတ်းတူၺ်း ၵွင်ႈထၢႆႇ CCTV လွင်ႈတၢင်းပိူင်ပဵၼ်မၼ်းႁေၵေႃႈ တေၸွမ်းႁႃတူဝ် ၵူၼ်းႁေႃႈလူတ်ႉၶိူင်ႈၵေႃႉၼႆႉၼႆႉ မႃးပၼ်တူတ်ႈတၢမ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈဝၢၼ်ႈမိူင်းမီးၼႆၶႃႈ။ ၶေႃႈမုၼ်းတွၼ်ႈၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ဝွၵ်ႉၽွႆႉ လႄႈ ႁွင်ႈၵၢၼ်ၶၢဝ်ႇသူတ်း ဢွၵ်ႇဝႆႉၶႃႈ။ ပီႈၼွင်ႉၶႃႈ ထွမ်ႇၶၢဝ်ႇႁူဝ်ၼႆႉ ႁၼ်ထိုင်ၸိူင်ႉႁိုဝ်ၽွင်ႈၶႃႈ။ ၶႂ်ႈယွၼ်းၾၢင်ႉထိုင် ၵူၼ်းၸိူဝ်းဢၼ်ၶီႇလႅင်းၵႃးဝႃႈ လူတ်ႉၶိူင်ႈႁပ်ႉၸၢင်ႈဝႃႈသင်ဝႃႈ ၸိူဝ်းၼႆႉၼေႃႈ။ ပေႃးဝႃႈမၼ်းပဵၼ်ၽေးလႄႈၵေႃႈ ပဵၼ်ႁၢင်ႈၶႃႈၼႃႇ။ ၵူၺ်းဝႃႈ ပဵၼ်ၽေးမႃးၸိူင်ႉၼႆတႄႉၵေႃႈ မၼ်းလီၵူဝ်ၼႃႇၶႃႈၼေႃႈ။ ၵၢမ်ႇလီၼၢင်းၵေႃႉၼႆႉ ယင်းဢမ်ႇပေႃးပဵၼ်ဢီႈသင်ႁႅင်းၶႃႈၼေႃႈ။ လီၵပ်းလီတႅၵ်ႈ ပေႃးဝႃႈ ၺႃးပူၼ်ႉပႅၼ်ဝႃႈသင်ဝႃႈ ၸိူင်ႉၼႆၼေႃႈ။ လီၵူဝ်လီၾၢင်ႉတႄႉၶႃႈ။ ႁပ်ႉထွမ်ႇယဝ်ႉ ႁၼ်ထိုင်ၸိူင်ႉႁိုဝ်ၼႆၵေႃႈ ပၼ်တၢင်းႁၼ်ထိုင်မႃးလႆႈၶႃႈၼေႃႈ။ ယိၼ်းၸူမ်းယႂ်ႇၼမ်ၶႃႈဢေႃႈ။ မႂ်ႇသုင်ၶႃႈ။